မႂ်ႇသုင်တင်းသဵင်ႈၶႃႈ လုၵ်ႉတီႈၶွင်ႇၼၢင်းၼၢင်းႁေၵေႃႈ ယိၼ်းၸူမ်းႁပ်ႉတွၼ်ႈၵူႈၵေႃႉၶႃႈ လႆႈလိုဝ်ႈဝႆႉမိူၼ်ၵၼ်ၶႃႈၼႃႈ။ ၶွင်ႇၼၢင်းၼၢင်းၶႃႈၼႆႉၵေႃႈ ဢမ်ႇတူဝ်ႈတၼ်းၵေႃႈပႃးၼႆၶႃႈၼေႃႈ ယွၼ်ႉပိူဝ်ႈတိုၵ်ႉဝူၼ်ႉၶွၼ်ႇထႅၼ်ႉ မၼ်းတေလႆႈလူပၼ်လွင်ႈဢီႈသင်ၼႆၵေႃႈပႃးၶႃႈၼႃႈ။ ဝူင်ႈဝၢင်းၼႆႉ ဝၢႆးသေ ပိုၼ်းၸဝ်ႈၶူးမေႃတႆး ပၢၼ်မႂ်ႇ လူင်းၸၢႆးၾႃႉယဝ်ႉၵႂႃႇယဝ်ႉၵေႃႈ ၶႃႈၶိုၼ်းဝူၼ်ႉလႆႈဝႃႈ ၶူးမေႃတႆးပၢၼ်မႂ်ႇ ႁဝ်းၶႃႈၵေႃႈမီးထႅင်ႈၸဝ်ႈၼိုင်ႈၼႆၶႃႈၼေႃႈ။ လုင်းၶမ်းလဵၵ်းၶႃႈၼႃႈ ႁဝ်းၶႃႈမႃးထွမ်ႇတူၺ်းပိုၼ်းမၼ်းၸဝ်ႈ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၽွင်ႈၼႆၶႃႈၼႃႈ။ ၸိုဝ်ႈ ၸၢႆးၶမ်းလဵၵ်း ၵိူတ်ႇမိူဝ်ႈဢေႇပရႄႇ 27 ဝၼ်း 1949 ဝႃႈၼႆၶႃႈ။ ၵိူတ်ႇတီႈၼႂ်းမိူင်းတႆး ၼႂ်းၼႃႈလိၼ်ၸႄႈဝဵင်းသႅၼ်ဝီ ဝႃႈၼႆၶႃႈၼႃႈ။ ပဵၼ်ၸၢဝ်းၶိူဝ်းတႆး ပဵၼ်ၵူၼ်းမိူင်း မိူင်းႁူမ်ႈတုမ်မျၢၼ်ႇမႃႇ။ ပၢႆးပိင်ႇၺႃႇၵေႃႈ လႆႈႁပ်ႉၶူးပၢႆးမေႃယႃဝႆႉတီႈ MBBS MDY ၼႆၶႃႈ။ ပွင်ႇဝႃႈ လုၵ်ႉတီႈၸၼ်ႉၸွမ်မေႃယႃ ဝဵင်းလိူဝ်ႇသေ လႆႈမႃးၼၼ်ႉၶႃႈၼႃႈ။ မၼ်းတလေး သေးတၵ်ႉၵတူဝ်ႇ ဢၼ်ဝႃႈၼၼ်ႉၶႃႈၼေႃႈ။ ၼႃႈၵၢၼ်ၵေႃႈ ပဵၼ်မေႃယႃလႄႈ ၽူႈတႅမ်ႈလိၵ်ႈ ဝႃႈၼႆၶႃႈ။ ပေႃႈမႄႈၵေႃႈ ပဵၼ်လုင်းၶမ်းၵႃတူၼ်ႈႁုင်း တင်းပႃႈၸိင်ႇဢူႉ ဝႃႈၼႆၶႃႈ။ ၶူးမေႃၽဵင်းၵႂၢမ်း ၸၢႆးၶမ်းလဵၵ်း ထုင်းၵႂၢမ်းဝႃႈ ပၢႆၵမ်ၼႆႉ ၵတ်ႉယမ်လိူဝ်သေ ပၢႆႁွၵ်ႇပၢႆၵွင်ႈၼႆယူႇ။ ၸဝ်ႈၵွင်ႈၶဝ် ၵမ်ႈၽွင်ႈ တေၶႂ်ႈထဵင်ဝႃႈ ပၢႆၵမ် တေႁဵတ်းႁိုဝ် တမ်ၵူၼ်းတၢႆလႆႈ။ ပၢႆႁွၵ်ႇပၢႆၵွင်ႈႁဝ်းၼႆႉ တမ်သႂ်ႇယိုဝ်းသႂ်ႇၵေႃႈ ၵွႆၵမ်းလဵဝ်ၼႆယူႇ။ ပၢႆႁွၵ်ႇပၢႆၵွင်ႈ ဢၼ်ဝႃႈၼႆႉ ဢမ်ႇၸႂ်ႈမဵဝ်းတမ်တႅင်းလႆႈၶၢဝ်းယၢဝ်း၊ ၵူၼ်းယိပ်းမၼ်းၵေႃႈ ဢႃႇယုဢမ်ႇထူၼ်ႈပၢၵ်ႇ။ ပၢႆၵမ်ဢၼ်ဝႃႈၼႆႉတႄႉ သင်ဝႃႈမၼ်းတႅမ်ႈတမ်သႂ်ႇ ၼိူဝ်ၸေႈသေ ပၼ်သၽေႃးတြႃးဝႆႉမၼ်ႈၵႅၼ်ႇၸိုင် ၵေႃႉဢၼ်မႃးလူဢၢၼ်ႇၺႃးၼၼ်ႉ ဢဝ်သႂ်ႇၸႂ်သႂ်ႇၶေႃး သိုပ်ႇၶႆႈၼႄလုၵ်ႈလၢၼ် ပၢၼ်သိုပ်ႇပၢၼ် ႁဵတ်းၸွမ်းၼင်ႇပၢႆၵမ်ၸီႉသင်ႇဝႆႉၼၼ်ႉယူႇ။ သင်ဝႃႈပၢႆၵမ်ၼၼ်ႉ ၸီႉသင်ႇဝႃႈ ၼႆႉပဵၼ်ၼမ်ႉလိၼ်ႁိၼ်ၽႃသူမိူဝ်ႈၵွၼ်ႇၼႆၸိုင် ၸိူဝ်းမႃးႁူႉႁၼ်ၽၢႆႇလင်ၼၼ်ႉ ၶိုၼ်းႁိမ်ဢဝ်ၼမ်ႉလိၼ်ႁိၼ်ၽႃၶဝ်မိူဝ်ႈၵွၼ်ႇလႄႈ ယဵၼ်းပဵၼ်လႆႈပွႆးတိုၵ်းၶဵင်ႇၵမ်ႇၽႃႇၵွၼ်ႇ။ ၵွပ်ႈၼႆ ပၢႆၵမ်ဢၼ်ဝႃႈၼၼ်ႉ ၽႂ်ၵေႃႈတေႃႈဢမ်ႇႁတ်းထၢင်ႇလဵၵ်ႉ။ ၸႂ်ႈၶႃႈၼႃႈ။ လုင်းၶမ်းလဵၵ်းၵေႃႈ တေယၢမ်ႈတႅမ်ႈပႃးဝႆႉၼႆၶႃႈၼေႃႈ လွင်ႈၵႂၢမ်းဢၼ်ဝႃႈၼႆႉ ပဵၼ်မိူင်းသူဢၼ်ဝႃႈၼၼ်ႉၶႃႈၼႃႈ။ ယဝ်ႉၵေႃႈတေမီး ထုၵ်ႇဢမ်ႇထုၵ်ႇပဵၼ်တႆး တႆးတိုၵ်ႉတွင်းယူႇ ၶေႃႈၵႂၢမ်းၶိုၵ်ႉၶႅမ်ႉလၢႆလၢႆၼႆၶႃႈၼေႃႈ။ တေႃႇထိုင်ဝၼ်းမိူဝ်ႈၼႆႉ ႁဝ်းၶႃႈယင်းဢမ်ႇပႆႇလႆႈႁၼ် မီးၽူႈတႅမ်ႈၵႂၢမ်းလႂ်ထႅင်ႈ ဢၼ်တႅမ်ႈလႆႈၶေႃႈၵႂၢမ်း ႁၵ်ႉၸိူဝ်ႉႁၵ်ႉၶိူဝ်းလႄႈ ၽိင်ႈပဵင်းသၽႃႇဝၵူၼ်းႁဝ်းၼႆႉ ဢမ်ႇမီးၽႂ်လႂ်တႅမ်ႈလႆႈ ႁႂ်ႈမၼ်းပေႃးႁၼ်တႂ်ႈၼႃႈတႂ်ႈတႃ ႁၼ်သမ်ႉ ပေႃးႁဝ်းၶႃႈလႆႈငိၼ်းသဵင်ၵႂၢမ်းၼႆႉ ႁဝ်းၶႃႈတေလႆႈႁၼ်မႃးၽၢင်ႁၢင်ႈမၼ်းၼႂ်းၸႂ်ၸိူဝ်းၼႆႉၶႃႈၼႃႈ။ လမ်ႉၵတ်ႉၸိူဝ်းၼႆႉ မီးတီႈလုင်းၶမ်းလဵၵ်းၵေႃႉလဵဝ်ၼႆၶႃႈၼေႃႈ။ ႁဝ်းၶႃႈသိုပ်ႇမႃးထွမ်ႇၵၼ်ထႅင်ႈၶႃႈ။ မေႃယႃဢၼ်ယိပ်းပၢႆၵမ် တီႈတႄႉမၼ်း မေႃယႃဢၼ်ဝႃႈၼၼ်ႉ လူဝ်ႇလႆႈယိပ်းၶဵမ်သေတႃႉ ၸၢႆးၶမ်းလဵၵ်းၼႆႉ တေလႆႈဝႃႈပဵၼ်မေႃယႃဢၼ်ယိပ်းပၢႆၵမ်ၵေႃႉၼိုင်ႈၼႆယူႇ။ ၸိူင်ႉၼင်ႇၵႂၢမ်းတႆးႁဝ်းဝႃႈဝႆႉ ၸိူဝ်ႉၽႂ်ၵေႃႈလႆႈမၼ်း မၢၵ်ႇၶိူဝ်ၶၼ်းလႆႈတူၼ်ႈ ဢၼ်ဝႃႈၼၼ်ႉ ယွၼ်ႉပိူဝ်ႈၸၢႆးၶမ်းလဵၵ်း ပဵၼ်လုၵ်ႈၸၢႆးလုင်းၶမ်းၵႃတူၼ်ႈႁုင်း ဢၼ်ပဵၼ်ၸရေးလူင် မေႃတႅမ်ႈလင်ႇၵႃႇလူင် လင်ႇၵႃႇဢွၼ်ႇ ဢိၵ်ႇလူၺ်ႈ လိၵ်ႈယၢတ်ႇၼမ်ႉလင်ႇၵႃႇတင်းၼမ်ၼၼ်ႉယဝ်ႉ။ မႄႈတႄႉၸိုဝ်ႈဝႃႈ ပႃႈၸိင်ႇဢူႉသေ ၵိူတ်ႇႁၼ်ၼႃႈ ၸၢႆးၶမ်းလဵၵ်း တီႈသႅၼ်ဝီ မိူင်းတႆးပွတ်းႁွင်ႇ မိူဝ်ႈ 1949 လိူၼ်ဢေႇပရႄႇ 27 ဝၼ်း ဝၼ်းပုတ်ႉ ဝႃႈၼႆၶႃႈ။ ၼႆႉၵေႃႈမႃးၶႅၼ်ႇၽၢႆႇၽဵင်းၵႂၢမ်းၼၼ်ႉၶႃႈၼႃႈ။ ၶူးမေႃလိၵ်ႈတႆးၵမ်ႈၼမ် ၸွမ်းၼင်ႇႁဝ်းၶႃႈလႆႈလူၸွမ်းၵၼ်မႃးၼၼ်ႉ တေလႆႈႁၼ်ၵိူတ်ႇလိူၼ် 12 မႂ်ႇၵမ်ႈၼမ်ၼႆၶႃႈၼေႃႈ။ မႃးထွမ်ႇတူၺ်းထႅင်ႈၶႃႈ။ ပီႈၼွင်ႉႁူမ်ႈတွင်ႉမီးလၢႆၵေႃႉၼႆႉ လုင်းၶမ်းလဵၵ်းၶဝ် ပီႈၼွင်ႉၼႆႉႁူမ်ႈတွင်ႉ မီးပီႈၼွင်ႉႁူမ်ႈတွင်ႉၵၼ်သီႇၵေႃႉ ပဵၼ်ၸၢႆးတုမ်ႇၶမ်း ၸၢႆးၶမ်းလဵၵ်း ၸၢႆးၶမ်းတီ လႄႈ ၼၢင်းဢွမ်ၶမ်း တၢမ်ၵၼ်ၼင်ႇၼႆ။ ၶဝ်ပီႈၼွင်ႉတင်းသၢမ်ၵေႃႉၼႆႉ ပဵၼ်ၵူၼ်းလႆႈၸိူဝ်ႉၾၼ်းလိၵ်ႈလၢႆး ၸိူဝ်ႉၼင်ႇပေႃႈၶဝ် ပဵၼ်ၸဝ်ႈၸရေးမေႃတႅမ်ႈလိၵ်ႈၼၼ်ႉယဝ်ႉ။ ၸၢႆးတုမ်ႇၶမ်းၵေႃႈ ပဵၼ်ၵူၼ်းမေႃတႅမ်ႈၵႂၢမ်းတႆးၵေႃႉၼိုင်ႈသေဢမ်ႇၵႃး ပႅင်ႇၼင်ႇမၼ်းမေႃၼၼ်ႉ ဝႆႉၸႂ်ယႂ်ႇၸႂ်ယၢဝ်းသေ ၶိုၼ်းသွၼ်ပၼ်ၼွင်ႉၸၢႆးမၼ်း ၸၢႆးၶမ်းလဵၵ်း။ ၶေႃႈၵႂၢမ်းဢၼ်ၽူႈတႅမ်ႈၵႂၢမ်းတႅမ်ႈဢွၵ်ႇမႃးၼၼ်ႉ မၼ်းၼႄပၼ်ၽၢင်ႁၢင်ႈၼမ်ႉၸႂ်ၶဝ်ယူႇ။ ပေႃးတူၺ်းႁူဝ်ၶေႃႈၵႂၢမ်းဢၼ်ၸၢႆးတုမ်ႇၶမ်းတႅမ်ႈဝႃႈ လိူဝ်ႁိုဝ်လွတ်ႈလႆႈပဵၼ်ၵၢၼ်တႆးယဝ်ႉၼႃႇၼႆၼၼ်ႉ မၼ်းၼႄပၼ်လွင်ႈဝႃႈ မီးၼမ်ႉၸႂ်တႃႇၵိူတ်ႇမႃးႁၢပ်ႇဢဝ်ၵၢၼ်ၸိူဝ်ႉၶိူဝ်းၸဝ်ႈၵဝ်ႇၼၼ်ႉယဝ်ႉ။ ၸၢႆးၶမ်းလဵၵ်းၵေႃႈ လႆႈလဵပ်ႈႁဵၼ်းဢဝ်လၢႆးႁႃၶေႃႈၵႂၢမ်း တမ်ႈတီႈၸၢႆးတုမ်ႇၶမ်းမႃးတင်းၼမ်သေ လႆႈႁၼ်သဵၼ်ႈတၢင်းတႃႇတေလိူၵ်ႈဢဝ်ဝေႃးႁႃႇရ ဝေႃးႁၢၼ်ႇ ၶိုၵ်ႉလိုၵ်ႉၼၼ်ႉယူႇ။ လိူဝ်သေၼၼ်ႉ လႆႈႁဵၼ်းဢဝ်ထႅင်ႈ လၢႆးႁႃၶေႃႈၵႂၢမ်း တူၼ်းသဵင်ဢဵၵ်ႇ ပၢႆးဝူၼ်ႉၶိုၵ်ႉလိုၵ်ႉ ၸိူဝ်းၼႆႉဝႃႈၼႆၶႃႈ။ မိူဝ်ႈပၢၼ်ႁဵၼ်းလုၵ်ႈဢွၼ်ႇတႄႉၵေႃႈ ၵေႃႉပဵၼ်ဢူႈလႆႈၶၢႆႉၵၢၼ်သေ မႃးပဵၼ်ဢမၢတ်ႈလူင်ပၢင်ႁႆးၼမ်ႉတူႈလႄႈ ၶဝ်ပီႈၼွင်ႉလႆႈမႃးယူႇသဝ်း ယႂ်ႇမႃးၵႃႈသုင်မႃး တမ်ႈတီႈၼမ်ႉတူႈပၢင်ႁႆးဝႃႈၼႆၶႃႈ။ တႄႇမိူဝ်ႈ 1954 ၼၼ်ႉ ၸၢႆးၶမ်းလဵၵ်း လႆႈမႃးၶိုၼ်ႈႁူင်းႁဵၼ်းၸၼ်ႉငဝ်ႈ တီႈပၢင်ႁႆးၼမ်ႉတူႈသေ ၸိုဝ်ႈလုၵ်ႈႁဵၼ်းႁွင်ႉဝႃႈ လူးဝိတ်ႉၶမ်း ၼႆယဝ်ႉ။ ဝၢႆးသေ ဢွင်ႇပူၼ်ႉၸၼ်ႉၸဵတ်း တီႈၼမ်ႉတူႈယဝ်ႉ ပီ 1963 ၼၼ်ႉ ၶိုၼ်းၶၢႆႉမႃးၶိုၼ်ႈၸၼ်ႉပႅတ်ႇ တီႈ Saint Albert High School ယၢမ်းလဵဝ်ပဵၼ်ႁူင်းႁဵၼ်းၸၼ်ႉသုင်မၢႆ 2 ဝဵင်းပၢင်ႇဢူး ပဵၼ်ဢူးလိၼ်ႇ မေႇမဵဝ်ႉၼႆၶႃႈၼႃႇ။ တမ်ႈတီႈႁူင်းႁဵၼ်းၼၼ်ႉ ၸၢႆးၶမ်းလဵၵ်း လႆႈမႃးႁူပ်ႉထူပ်းၺႃးၼွႆႉၼွႆႉတိၼ်ႇသေ ယဵၼ်းပဵၼ်မႃးၸိူင်းၸၢတ်ႈပၢၼ်ဢွၼ်ႇၶႃသွင်ၵေႃႉ ဢၼ်ပိူၼ်ႈပေႃးၶဝ်ႈၸႂ်တင်းမိူင်းၼၼ်ႉယဝ်ႉ။ ၼွႆႉၼွႆႉတိၼ်ႇၼႆႉ ပဵၼ်လုၵ်ႈႁဵၼ်းၵတ်ႉၶႅၼ်ႇလိၵ်ႈၵေႃႉၼိုင်ႈသေ ၼႂ်းၸၼ်ႉၶဝ် မၼ်းၼၢင်းၵႆႉပဵၼ်မၢႆၼိုင်ႈတႃႇသေႇ။ လိူဝ်သေၼၼ်ႉ မိူဝ်ႈၸၼ်ႉ 8 ၼွႆႉၼွႆႉတိၼ်ႇ သမ်ႉထုၵ်ႇလိူၵ်ႈပဵၼ် လူႇယေႇၶျုၼ်ႇ လုၵ်ႈႁဵၼ်းၵတ်ႉၶွင်ႇ ၶွင်ႇဢၼ်ဝႃႈၼၼ်ႉ ဢမ်ႇၸႂ်ႈသီၶွင်ႇ ပွင်ႇဝႃႈ ၵတ်ႉၶႅၼ်ႇ ၵတ်ႉၶွင်ႇၼႆယဝ်ႉ။ ၼႆၵေႃႈ ၶႃႈလူၸွမ်း ဢၼ်ၽူႈတႅမ်ႈလိၵ်ႈတႅမ်ႈဝႆႉၼၼ်ႉၵူၺ်းၶႃႈၼႃႇ။ မိူဝ်ႈပၢၼ်ၼၼ်ႉ ပေႃးဝႃႈထုၵ်ႇလိူၵ်ႈပဵၼ်လုၵ်ႈႁဵၼ်းၵတ်ႉၶွင်ႇၼႆၸိုင် လူင်ပွင်ၸိုင်ႈပၢႆးပိင်ႇၺႃႇ ဢွၼ်လုၵ်ႈႁဵၼ်းၵတ်ႉၶွင်ႇ ၵႂႃႇဢႅဝ်ႇလႄႇမိူင်းမၢၼ်ႈ တီႈၸိုဝ်ႈသဵင်ယႂ်ႇ ၽၢင်ပၢင်ႇလၢႆႇ ငပလီႇ တီႈႁူင်းၵၢၼ်ႁူင်းၸၢၵ်ႈ ၼႂ်းမိူင်းမၢၼ်ႈယဝ်ႉ။ တီႈမိူင်းတႆးတႄႉ ပဵၼ်ၼွင်ႁၢႆးယႃႈ တီႈၶွင်ႇတႅင်ႇၼၼ်ႉ ပဵၼ်ပၢင်လိုဝ်ႈလုၵ်ႈႁဵၼ်းၵတ်ႉၶွင်ႇယဝ်ႉ။ လုၵ်ႈႁဵၼ်းဢၼ်ၶဝ်ႈသဵၼ်ႈမၢႆ လုၵ်ႈႁဵၼ်းၵတ်ႉၶွင်ႇၼၼ်ႉၵေႃႈ ပဵၼ်လုၵ်ႈႁဵၼ်းၵတ်ႉလိၵ်ႈ ပဵၼ်လုၵ်ႈႁဵၼ်းၸိုဝ်ႈသဵင်ယႂ်ႇၵေႃႉၼိုင်ႈယဝ်ႉ။ တႃႇတေပဵၼ်လုၵ်ႈႁဵၼ်းၵတ်ႉၶွင်ႇၼၼ်ႉ ၺၢၼ်ႇၵေႃႈတေလႆႈလီ ပၢႆးယူႇလီၵေႃႈတေလႆႈၶႅမ်ႉ ၵၢၼ်လဵၼ်ႈႁႅင်းၵေႃႈတေလႆႈမေႃသေ လႆႈဝႃႈပဵၼ်လုၵ်ႈႁဵၼ်းဢၼ်ၵတ်ႉၶႅၼ်ႇ ၵူႈၽၢႆႇၵူႈပႃႈၼၼ်ႉယဝ်ႉ ဝႃႈၼႆၶႃႈ။ ၵပ်းၵၢႆႇလူၺ်ႈတၢင်းႁူႉၼမ်တၢင်းႁၼ်ၵႂၢင်ႈ ဢၼ်ပိူၼ်ႈၸၢမ်းၺၢၼ်ႇၽၢႆလုၵ်ႈႁဵၼ်းၵတ်ႉၶွင်ႇ ၵေႃႉတေႃႇၵေႃႉၼၼ်ႉၼႆၸိုင် ၸွင်ႇယၢမ်ႈၵႂႃႇဝႆႈၵွင်းမူးလူင်သျွေႇတၵုင်ႇ ယၢမ်ႈၶႃႈဢေႃႈ။ တႃႇၶိုၼ်ႈၵႂႃႇၸူးၵွင်းမူးလူင် ၶူဝ်လႆမီးလၢႆသိၵ်ႈ ၶူဝ်လႆဢၼ်ၶိုၼ်ႈၵႂႃႇၸူးၵွင်းမူးၼၼ်ႉ သိၵ်ႈမၼ်းၼမ်ၼႃႇလႄႈ ၽႂ်ၵေႃႈတေဢမ်ႇတၼ်းဢၢၼ်ႇ။ ၵူၺ်းၵႃႈ လုၵ်ႈႁဵၼ်းၵတ်ႉၶွင်ႇၵေႃႉၼိုင်ႈတႄႉ တွပ်ႇဝႃႈ ၶႃႈဢမ်ႇၶိုၼ်ႈၸွမ်းၶူဝ်လႆ ၶႃႈၶီႇၶူဝ်လႆၶိုၼ်ႈသေ ၶိုၼ်ႈၵႂႃႇၸူးၵွင်းမူးဢေႃႈ ၼႆယဝ်ႉ။ မၢင်ပွၵ်ႈမၢင်လႂ်ၵေႃႈ ၸၢမ်းၺၢၼ်ႇထၢမ်ဝႃႈ လိူဝ်သေၼမ်ႉၾူၼ် ၼိူဝ်ၵၢင်ႁၢဝ်ၼႆႉ မီးၼမ်ႉသင်ထႅင်ႈ။ ၶေႃႈထၢမ်ၸိူင်ႉၼႆ ၵိုင်ႉၵၢင်ႉဝူၼ်ႉဢမ်ႇလႆႈ။ ၵူၺ်းၵႃႈ ၵေႃႉတေလႆႈပဵၼ်လုၵ်ႈႁဵၼ်းၵတ်ႉၶွင်ႇၼၼ်ႉတႄႉ တၼ်းတွပ်ႇဝႃႈ ပဵၼ်ၼမ်ႉမၢၵ်ႇပဝ်ႉဢေႃႈ ၸိူဝ်းၼႆႉ ဝႃႈၼႆၶႃႈ။ လႆႈဝႃႈတႄႉ မၼ်းတေလႆႈမီး ပိုၼ်ႉႁူႉပၢႆးႁၼ် ဢၼ်ၵဵဝ်ႇၵပ်းလူၺ်ႈၽၢႆႇတၢင်းၼွၵ်ႈၵူၺ်း ဢမ်ႇၸႂ်ႈဝႃႈ ၶႅၼ်ႇလိၵ်ႈလၢႆလၢႆၵူၺ်းၼၼ်ႉၶႃႈၼႃႇ။ ၶႂ်ႈဝႃႈၼႆ knowledge ၼၼ်ႉၶႃႈၼႃႇၼေႃႈ။ ၼွႆႉၼွႆႉတိၼ်ႇၼႆႉ ပဵၼ်ၼၢင်းယိင်းႁၢင်ႈလီ ၵတ်ႉၶႅၼ်ႇလိၵ်ႈၵေႃႉၼိုင်ႈလႄႈ လႆႈဝႃႈပဵၼ် သူႇပႃႇသတႃး ၼႂ်းၵႄႈၵၢင်လုၵ်ႈႁဵၼ်းတင်းသဵင်ႈယူႇ။ ၽွင်းၼၼ်ႉ ၸၢႆးၶမ်းလဵၵ်းၵေႃႈ ယိၼ်းၶွႆလွင်ႈၼွႆႉၼွႆႉတိၼ်ႇ ပဵၼ်လုၵ်ႈႁဵၼ်းၵတ်ႉၶွင်ႇလႄႈ မၼ်းၵေႃႈၸင်ႇလွမ် ၶတ်းၸႂ်ႁႂ်ႈလႆႈပဵၼ်လုၵ်ႈႁဵၼ်းၵတ်ႉၶွင်ႇ ၸိူင်ႉၼင်ႇ ၼၢင်းၼွႆႉၼွႆႉတိၼ်ႇယူႇ ဝႃႈၼႆၶႃႈ။ တွၼ်ႈလုၵ်ႈႁဵၼ်းၵတ်ႉၶွင်ႇၶႃႈၼႃႇ တႃႇတေလႆႈပဵၼ်မႃး လူႇယေႇၶျုၼ်ႇ မိူဝ်ႈပၢၼ်ၼၼ်ႉၼႆၶႃႈ လႆႈၶတ်းၸႂ်မႃးၸိူင်ႉႁိုဝ်ၼႆၶႃႈၼေႃႈ။ ၸိူင်းပွတ်းဢွင်ႇၶႃ တွၼ်ႈၼိုင်ႈ ဢၼ်ပဵၼ်လွင်ႈၵိတ်ႇၶွင်ႈၶႃသွင်ၵေႃႉတႄႉၵေႃႈ တႄႇထၢင်ႇၸႅင်ႈမႃး တမ်ႈတီႈပႅၼ်ႇတဵင်လိၵ်ႈၼႆၶႃႈၼႃႇ။ တီႈၼႆႈၼႆႉ ပိၼ်ႇမႃးတီႈဢၼ်ဝႃႈ ၼႆယၢင်ႇၵသႃႇသဝ်ႇၼၼ်ႉၶႃႈၼေႃႈ တီႈႁူင်းႁဵၼ်းၶဝ်ၼၼ်ႉယဝ်ႉ။ ၸိူင်းပွတ်းဢွင်ႇၶႃ တွၼ်ႈၼိုင်ႈ ဢၼ်ပဵၼ်လွင်ႈၵိတ်ႇၶွင်ႈၶႃသွင်ၵေႃႉၼၼ်ႉတႄႉ ထၢင်ႇၸႅင်ႈမႃးတီႈ ပိၼ်ႇတဵင်လိၵ်ႈ ယၢင်ႇၵသႃႇသဝ်ႇ တီႈႁူင်းႁဵၼ်း။ မိူဝ်ႈၼၼ်ႉ လုၵ်ႈႁဵၼ်းၶဝ် မီးသုၼ်ႇလႆႈတႅမ်ႈလိၵ်ႈသေ ၵႂႃႇတဵင်ၸပ်းဝႆႉ တီႈပႅၼ်ႇတဵင်လိၵ်ႈၼၼ်ႉယဝ်ႉ။ ၵၢင်ၸႂ်ၽႂ်မီးၸိူင်ႉႁိုဝ် မေႃတႅမ်ႈၸိူင်ႉႁိုဝ်ၼႆ မေႃသွၼ်ၶဝ် ၶပ်ႉၶိုင်ပၼ် ႁႂ်ႈပဵၼ်တီႈၽိုၵ်းလပ်ႉပၢႆၵမ်လုၵ်ႈႁဵၼ်းၶဝ်ၼႆလႄႈ ၸင်ႇႁၢင်ႈၶိူင်ႈတူဝ်လိၵ်ႈ ၵူႈပိူင်ပိူင်သေ ဢဝ်လိၵ်ႈဝွၵ်းလိၵ်ႈႁွမ် တွမ်ၶေႃႈၵႂၢမ်းၶိုၵ်ႉ ၵူႈပိူင်ပိူင် ၸပ်းတဵင်ပၼ်တီႈပႅၼ်ႇလမ်သေ ၼႄလုၵ်ႈႁဵၼ်းတင်းသဵင်ႈယဝ်ႉ။ ဢွင်ႈတီႈၼၼ်ႉ ၸၢႆးၶမ်းလဵၵ်း ၵႂႃႇတႅမ်ႈဝႆႉ ဝွၵ်းဢွၼ်ႇႁူဝ်ၼိုင်ႈ။ ဝွၵ်းၼၼ်ႉတႄႉ ယိူင်းတီႈၼိုင်ႈ ၸပ်းသွင်ႁွႆး ဝႃႈၼႆၶႃႈ။ တီႈသၢတ်ႈႁၢင်မၼ်းၼၼ်ႉ တႅမ်ႈဝႆႉဝႃႈ တေဢၢၼ်းဢဝ်ႁႂ်ႈလႆႈလုၵ်ႈႁဵၼ်းၵတ်ႉၶွင်ႇ လူႇယေႇၶျုၼ်ႇၵူဝ်ႇ ယႃႉဢဝ်ယူႇ ၼႆယဝ်ႉ။ ၽိူဝ်ႇဝႃႈ လုၵ်ႈႁဵၼ်းၶဝ် ၵႂႃႇႁၼ်လိၵ်ႈႁူဝ်ၼၼ်ႉ ၵဝ်ၵဝ်မႂ်းမႂ်းယႂ်းယႂ်း တူၵ်းလၢတ်ႈ သမ်ႉပေႃးပၼ်ႇၸွင်ႇၸွင်ႇလႄႈ ၵႂၢမ်းၶေႃႈၼၼ်ႉ ၽႅဝ်ၵႂႃႇတီႈၼွႆႉၼွႆႉတိၼ်ႇယဝ်ႉ။ ၽိူဝ်ႇၸွပ်ႇတူၺ်း ၵေႃႉတႅၼ်းမၼ်း သမ်ႉပဵၼ်ၸၢႆးၶမ်းလဵၵ်းၼႆလႄႈ လုၵ်ႈႁဵၼ်းဢိၵ်ႇမေႃသွၼ်ၶဝ် ဢွၼ်ၵၼ်ၶဝ်ႈၸႂ်လွင်ႈပျႃႉသၼႃႇၶႃသွင်ၵေႃႉ ၵႂႃႇတင်းၼမ်။ ၼွႆႉတိၼ်ႇၵေႃႈ ၸွမ်းၼင်ႇပဵၼ်ၼၢင်းယိင်းၵေႃႉၼိုင်ႈ လႆႈႁၼ်ပိူၼ်ႈမႃးတႅမ်ႈၶိတ်ႉမၼ်းၼၢင်းၼင်ႇၼႆ မၼ်းၼၢင်းၵေႃႈ ပဵၼ်ဢၼ်ယွၼ်ႈၸႂ်မၼ်းဝႆႉယူႇတႄႉ။ ယွၼ်ႉပိူဝ်ႈၼႂ်းႁူင်းႁဵၼ်းၼၼ်ႉ ဢၼ်ပဵၼ်လူႇယေႇၶျုၼ်ႇ သမ်ႉမီးမၼ်းၼၢင်းၵေႃႉလဵဝ်ၵူၺ်းလႄႈ မၼ်းပွင်ႇဝႃႈ ၸၢႆးၶမ်းလဵၵ်း ယိူင်းဢၢၼ်းဝႃႈတီႈမၼ်းၼႆသေ ၶႃသွင်ၵေႃႉ လႆႈမီးပျႃႉသၼႃႇ သူပ်းၵႂၢမ်းၵၼ်မႃးယဝ်ႉ။ ၸၢႆးၶမ်းလဵၵ်းတႄႉ ယုမ်ႉယုမ်ႉသေ ၵႄႈလိတ်ႈပၼ်ၵႂႃႇ သုတ်းတီႈဝႃႈ ႁဝ်းၶွႆသူသေ ၶႂ်ႈပဵၼ်လုၵ်ႈႁဵၼ်းၵတ်ႉၶွင်ႇ ၸိူင်ႉၼင်ႇသူၵေႃႉၼိုင်ႈလႄႈ ႁဝ်းၸင်ႇဝႃႈ တေဢၢၼ်းဢဝ် ႁႂ်ႈလႆႈလုၵ်ႈႁဵၼ်းၵတ်ႉၶွင်ႇၼႆလူး ပဵၼ်ယိူင်းဢၢၼ်းလႄႈ ၵၢင်ၸႂ်ႁဝ်းၼႃႇ ႁဵတ်းၼင်ႇသေ ၶႃသွင်ၵေႃႉ တႄႇတင်ႈၸိူင်းမိုတ်ႈၵၼ် ဝၢႆးၼႆႉ သိုပ်ႇပဵၼ်မႃး ၸိူင်းႁၵ်ႉၵၼ်ၵႂႃႇ။ တၢင်းႁၵ်ႉၶႃၼႆႉ တေလႆႈဝႃႈ ပဵၼ်တၢင်းႁၵ်ႉဢွၼ်ႇလုၵ်ႈႁဵၼ်းၵတ်ႉၶွင်ႇၼႆယူႇ ဝႃႈၼႆၶႃႈ။ ၶၢဝ်းယၢမ်းၶႃႈၵေႃႈ တေတဵမ်ယဝ်ႉ။ ၸွမ်းၼင်ႇ ယိူင်းဢၢၼ်းမီးၼၼ်ႉ မိူဝ်ႈၸၼ်ႉ 9 ၸၢႆးၶမ်းလဵၵ်းၵေႃႈ လႆႈထုၵ်ႇလိူၵ်ႈပဵၼ်လုၵ်ႈႁဵၼ်းၵတ်ႉၶွင်ႇ၊ ၼွႆႉတိၼ်ႇၵေႃႈ သမ်ႉၶိုၼ်းပဵၼ်ထႅင်ႈလုၵ်ႈႁဵၼ်းၵတ်ႉၶွင်ႇ တင်းသွင်ပွၵ်ႈ ဝႃႈၼႆၶႃႈၼႃႇ။ ၼွႆႉၼွႆႉတိၼ်ႇၼႆႉ ထိုင်မႃးၸၼ်ႉ 10 ၵေႃႈ လႆႈပဵၼ်လုၵ်ႈႁဵၼ်းၵတ်ႉၶွင်ႇထႅင်ႈ ပွၵ်ႈၵမ်းသၢမ်လူးၵွၼ်ႇ ဝႃႈၼႆၶႃႈ။ ၶႃႈတေယွၼ်းလိုဝ်ႈဝႆႉတီႈၼႆႈ။ ဢၼ်ၼႆႉဝႆႉဝႃႈပဵၼ် ပိုၼ်းလုင်းၶမ်းလဵၵ်းတွၼ်ႈၼိုင်ႈၶႃႈၼႃႇ။ ႁဵတ်းၸိူင်ႉႁိုဝ်ထူပ်းၺႃးပႃႈၼွႆႉၼွႆႉတိၼ်ႇၼႆၶႃႈၼေႃႈ။ ဢၼ်ပဵၼ်မႄႈၼၢင်းမၼ်းၸဝ်ႈၶႃႈၼႃႇ။ ပႃႈၼွႆႉၼွႆႉတိၼ်ႇၼႆႉ ပဵၼ်ၸၢဝ်းၶိူဝ်း ၸပ်းၸၢဝ်းၶိူဝ်းမွၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈႁူဝ်ၼိုင်ႈ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈ။